ၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉထႆးၵိူဝ်ႇၶႃႈ ပီႈၼွင်ႉၶႃႈၼႃႈ။ ဢဝ်မႃးယုၵ်ႉၶိူင်ႈမၼ်းလူင်းၶႃႈ။ ယုၵ်ႉၶိူင်ႈမၼ်းလူင်းယဝ်ႉ ယဝ်ႉၵေႃႈမႄးယဝ်ႉ ၵူၺ်းၵႃႈတေလႆႈယုၵ်ႉၶိုၼ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ဢဝ်မႃးတူၺ်းၸွမ်းၵၼ်ၶႃႈဝႃႈ ႁဵတ်းသင်လႄႈ ႁဝ်းယုၵ်ႉလူင်းမႃး ႁဵတ်းသင်လႄႈ ႁဝ်းသမ်ႉမႄးၶိူင်ႈမၼ်းၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ မႃးၶႃႈ ၶႃႈတေလၢတ်ႈၼႄၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ပီႈၼွင်ႉၶဝ် ၶိူင်ႈမၼ်း ဢၼ်ၼႆႉႁဵတ်းယဝ်ႉၶႃႈၼႃႈ။ မိူဝ်ႈႁဵတ်းၼၼ်ႉ ၶႃႈဢမ်ႇလႆႈထၢႆႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၵူၺ်းၵႃႈ ဢဝ်မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼႃႈ ဝႃႈႁဵတ်းသင်လႄႈ ႁဝ်းတေလႆႈယုၵ်ႉၶိူင်ႈမၼ်းလူင်းမႃး ယွၼ်ႉၼၼ် မၼ်းပဵၼ်သင်ၼႆ မိူဝ်ႈၼႆႉ ဢဝ်မႃးတူၺ်းၸွမ်းၵၼ်ၶႃႈၼႃႈ။ ဢေႃႈ ဢွၼ်တၢင်းသုတ်း ၼမ်ႉမၼ်းမၼ်းဢွၵ်ႇၶႃႈ ပီႈၼွင်ႉၶႃႈၼႃႈ။ ၼမ်ႉမၼ်းမၼ်းဢွၵ်ႇပၼ်ပေႇၸႂ်ၶႃႈ။ ဢွၵ်ႇပၼ်ၸွမ်းၼႆၶႃႈၼႃႈ။ ၼႆႉ မၼ်းတေဢွၵ်ႇမႃးၵႆႈ ၵႃႇသၵႅတ်ႉၵႆႈၼႆၶႃႈၼႃႈ။ မၼ်းလႆလူင်းမႃးၸွမ်းႁွႆးၶႃႈၼႃႈ။ ဢေႃႈ ႁဵတ်းၼၼ်ၶႃႈ။ ဢၼ်ၼႆႉ ဢၼ်ၼိုင်ႈ ယဝ်ႉၵေႃႈ ႁဵတ်းႁႂ်ႈၵွၼ်းမၼ်းဢွၵ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၵွၼ်းမၼ်းဢွၵ်ႇမႃးၼမ်ၼမ် ဢဝ်ၶိူင်ႈႁႅင်းၵေႃႈ ဢမ်ႇမီးၶႃႈၼႃႈ ပီႈၼွင်ႉၶႃႈၼႃႈ။ ပၢမ်ႉၸိူဝ်းၼႆႉၵေႃႈ ၼမ်ႉမၼ်းၵေႃႈ ႁူဝ်မူတ်း လႆႈသူင်ႇလူင်းၵႂႃႇမႄး လႆႈႁဵတ်းမႃးပၼ်မူတ်းယဝ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၸွမ်းၸိူဝ်းၼႆႉၵေႃႈဢွၵ်ႇ ၸွမ်းၸိူဝ်းၼႆႉၵေႃႈဢွၵ်ႇသဵင်ႈဢႃႈ ပဵၼ်ၼမ်ႉမၼ်းလၢႆၶႃႈၼႃႈ ၼႆၶႃႈ။ သိၼ်ႈတၢင်းတႂ်ႈၼႆႉ ဢူဝ်ႇလိင်းတၢင်းတႂ်ႈၼႆႉၵေႃႈဢွၵ်ႇၶႃႈၼႃႈ။ တၢင်းတႂ်ႈတၢင်းၼိူဝ်ၸိူဝ်းၼႆႉ မၼ်းပဵၼ်ၼမ်ႉမၼ်းလၢႆလၢႆၶႃႈ။ ယွၼ်ႉၼၼ်ၶႃႈ လူတ်ႉၵေႃႈဢမ်ႇႁႅင်းႁႄ ယဝ်ႉၵေႃႈ ၵွၼ်းၵေႃႈပေႇၸႂ်ၶႃႈ။ ၵွၼ်းၵေႃႈ ဢၢႆၵွၼ်းၵမ်ႇ ၵွၼ်းလမ် ၵွၼ်းၶၢဝ် ဢွၵ်ႇသဵင်ႈၶႃႈၼႃႈ။ ဢေႃႈ ၼႆၶႃႈ ၼမ်ႉမၼ်းၸွမ်းၸိူဝ်းၼႆႉ ယွႆႉသေမူတ်းၶႃႈၼႃႈ။ ဢဝ်မိူဝ်ႈဢွၵ်ႇၼႆႉ ပေႇၸႂ်ၶႃႈ။ လူၺ်ႈ ယႃႉမၼ်းပေႇၸႂ်ၶႃႈ။ ယွၼ်ႉၼၼ်ၶႃႈ ပီႈၼွင်ႉၶႃႈၼႃႈ လူတ်ႉၽႂ်ပေႃးဝႃႈမၼ်းပဵၼ်ၼႆၶႃႈၼႃႈ။ ၼမ်ႉမၼ်းၶိူင်ႈၵေႃႈၵႆႉႁႅင်ႈၶႃႈၼေႃႈ။ ၼမ်ႉမၼ်းၶိူင်ႈၵေႃႈၵႆႉႁႅင်ႈ ၵွၼ်းၵေႃႈဢွၵ်ႇပေႇၸႂ် ယဝ်ႉၵေႃႈ ၼမ်ႉမၼ်းၸွမ်းၸိူဝ်းၼႆႉ ပေႃးယွႆႉ ပေႃးယွႆႉ ပေႃးယဵမ်ႈသဵင်ႈၶႃႈၼႃႈ။ ဢၼ်ၼၼ်ႉၵေႃႈ လႆႈတူၺ်းၵၼ်ၼေႃႈၶႃႈၼေႃႈ ဝႃႈမၼ်းပဵၼ်ဢီႈသင်ၼႃႈ။ တႄႇဢၼ်ၼႆႉတႄႉ ယုၵ်ႉၶိူင်ႈဢွၵ်ႇမႃးယၢင်ႇလဵဝ်ၶႃႈ။ ယုၵ်ႉၶိူင်ႈဢွၵ်ႇမႃး မႃးႁဵတ်းတၢင်းတႂ်ႈ မႃးမႄးပဵၼ်ဝႅၼ်ပဵၼ်ဝူင် လုၵ်ႈသုၵ်ႈလုၵ်ႈသၢပ်ႇၼႆႉၵေႃႈ ၼႆႉၵေႃႈ ယဝ်ႉလဵပ်ႈလွႆႉမူတ်းယဝ်ႉၵေႃႈ တေဢဝ်သႂ်ႇၶိုၼ်းၶႃႈ ပီႈၼွင်ႉၶႃႈ ၼႆၶႃႈ။ ဢေႃႈ ၼႆႉၵေႃႈ ပေႇၸႂ်ၶႃႈ။ လၢႆဝၼ်းလၢႆလိူၼ်ၼႃႇဝႃႈၶႃႈၼႃႈ ၶိုင်ပေႇၸႂ်ၶႃႈၼႃႈ ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူင်ႈ 5L ပဵၼ်ထႆးၵိူဝ်ႇၶႃႈ ပီႈၼွင်ႉၼႃႈ။ ဢၢႆႈမိူင်းတႆးၶဝ် တႆးၵႃး တႆးၵႃးမၼ်းၼႃႇ ၼႆၶႃႈ ၼႆၶႃႈ။ ဢၼ်ၼၼ်ႉၵေႃႈ ၵႄႈပဵၼ် ဢၢႆႈၼၼ်ႉပဵၼ်ပေႃးၶႃႈၼႃႈ။ ပေႃးၸိူင်ႉၵေႃႈ တေလႆႈမႄးပဵၼ်မၼ်းမူတ်းယဝ်ႉၶႃႈၼႃႈ။ ဢေႃႈ ၼႆၶႃႈ။ ဢူၺ်း ပေႇၸႂ်ၶႃႈၼႃႈ။ ဢၼ်ၼႆႉၵေႃႈပဵၼ် မႃးလၢတ်ႈၼႄပီႈၼွင်ႉၶဝ်ၼေႃႈ၊ ပဵၼ်တၢင်းႁူႉလဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼေႃႈ ဝႃႈ မၼ်းပဵၼ်ၼႆ လူတ်ႉမိူင်းၸိူင်ႉၼႆ လူတ်ႉမိူင်းၼႆႉ မၼ်းမိူၼ်ၼႆ ပေႃးဝႃႈမၼ်းဢွၵ်ႇမႃး တေလႆႈႁဵတ်းၸိူင်ႉၼႆၸိူင်ႉၼႆၼႆၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ်လဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈၼႃႈ။ ဢေႃႈၶႃႈ ၼႆၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။